မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ သႃႇထု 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 သႃႇထု။ ပၼ်ႇတေႇ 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 ဝႃႇတီႇၸဝ်ႈၽုင်းႁဝ်း တဵင်ႈၵွၼ်ႇႁဝ်းၶႃႈ တၵႃႇဝိၸႃႇတႃႇ တၢင်းႁၼ်ငမ်းငဝ်း ႁဝ်းႁႃး တၢင်းသိူဝ်း တၢင်းမိူဝ်းဝဵင်း သႅင်ႇၵိၼ်ႇ ယၢင်ႇၼႅင်ႇလေႃးၵေႃး သၽေႃးတြႃး ၵမ်ႇပရႃႇ သႅင်ႇလၢဝ် သီႇၶၢဝ် ၸႂ်ၽီလႆႈၵူၼ်းသတ်း ပတ်းၵၼ် ပေႃးဢၼ်ၸီႉၼမ်း ဢၼ်ပဵၼ်သုတ်ႉတၼ်ႇ ဢၽိထမ်ႇမ ယၢမ်းၶမ်ႈ ၶႅၼ်းတေႃႈ ၸဝ်ႈသွၼ်ယၢမ်းႁေႃးပၼ် ႁႂ်ႈဢၼ်ႁဝ်းၶႃႈ ပေႃးလႆႈယၢင်ႈယၢတ်ႇ ၽၢတ်ႇသေတၢင်းတုၵ်ႉတၢင်းယၢၵ်ႈ ႁဵတ်းႁႂ်ႈႁဝ်းၶႃႈ တပႄးတၵႃႇ ပေႃးလႆႈၸဵဝ်းႁၵ်ႉ ထိုင်ပူႇထိုင်မႃး တီႈၵႃႈဢေႃႈၸဝ်ႈ။ ဢေႃႈ တီႈၶႃႈ ၵေႃႈ ၵႂၢမ်းၼိုင်ႈ ယၢမ်းၶမ်ႈ ၶွင်သၢၵ်ႈတြႃးၶႃႈ။ သိပ်းမႂ်ႇသၢမ်ၶမ်ႈ ၵူႈၸဝ်ႈၵူႈတူၼ် တၢင်းသေၵၼ်ၼႆႉ မႃးလႆႈ ဢၼ်ပဵၼ် ၼၢင်းၶၢဝ်ဢိင်ႇႁဝ်းၶဝ် တင်းႁူဝ်တင်းဝၼ်းလႄႈ မုၼ်သုမ်း ၸၢတ်ႈသႅၼ်း ႁႅင်းမူၼ်းမႂ်ႇ လႄႈ ပီႈၼွင်ႉ ယၢတ်ႈၽွင်ႈ တင်းမူတ်းတင်းသဵင်ႈ ၸင်ႇလႆႈ ယုၵ်ႉဢဝ် ဢၼ်ပဵၼ်ၸၢႆးၵမ်းသီႇ ၸၢႆးလႄး ႁွင်ႉဝႃႈ ၸၢႆးလႄး ယူႇဝၢၼ်ႈၵျွၵ်ႉ ယူႇမိူင်းၵျွၵ်ႉမႄးၼႆႉ ႁဵတ်းပဵၼ်ပၢင် ၸႃႇပၼ ပၢင်မႃႇသႃႇ ပၢင်မႃႇသႃႇ ၽဝ်ၵပ်းတူဝ် ပူၼ်ႉၵပ်းတူဝ် ၼႂ်းမိူဝ်ႈတၢင်းဝၼ်းမိူဝ်ႈၼႆႉၼႆလႄႈ မိူဝ်ႈတၢင်းဝၼ်းမိူဝ်ႈၼႆႉ ၸဝ်ႈတေဢဝ်လွင်ႈတၢင်း ၵူၼ်းႁဝ်း ၵွပ်ႈသင်လႄႈ ႁဝ်းလႆႈတၢႆၼႆႉၼႃႇ ႁဵတ်းပဵၼ်လွင်ႈတၢင်း တိၵ်းတိၵ်းပွတ်းပွတ်းၼႆႉ ႁဵတ်းၸႂ်ၵေႃႈ ယင်းမွၵ်ႈ 15 ၼႃးထီး ၸိူင်ႉၼႆ တေမႃးသုတ်ႇ တေမႃးလွတ်ႈႁေႃးပၼ် တၵႃႇႁဝ်းၶဝ် ယူႇမႂ်ႇ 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 ယူႇမႂ်ႇ။ ၽြႃးပဵၼ်ၸဝ်ႈႁေႃးဝႃႈ ၵႃႈတီႈၼႂ်းမိူင်းၵူၼ်းၼႆႉ လွင်ႈတၢင်းတၢႆၼႆႉ ပဵၼ်လွင်ႈမၼ်ႈၵိုမ်းၼႆႉ ပဵၼ်လွင်ႈသင်ၵေႃႈ ပဵၼ်လွင်ႈမၼ်ႈၵိုမ်းၼႆႉၼႃႇ။ လွင်ႈႁဝ်းၵိူတ်ႇမႃးသေယဝ်ႉ တေၶိုၼ်းတၢႆၼႆႉ လွင်ႈတၢင်းတၢႆၼႆႉ ပဵၼ်လွင်ႈပဵၼ် သၽႃႇဝမိူင်းၵူၼ်းႁဝ်းယဝ်ႉ မၼ်းဢၼ်ၼႆႉယဝ်ႉ ပဵၼ်လွင်ႈမၼ်ႈၵိုမ်းၼႆႉၶႃႈ။ ၵမ်းၼႆႉ ၵူၼ်းဢၼ်တၢႆၼၼ်ႉ ဢႃႇယုလဵၵ်ႉသေႁဝ်းၵေႃႈ ယင်းတၢႆမႃးၼမ်ၼႃႇ၊ ဢႃႇယုပဵင်းႁဝ်းၵေႃႈ ယင်းတၢႆမႃးၼမ်ၼႃႇ၊ ဢႃႇယုဢၼ်ယႂ်ႇသေႁဝ်းၼၼ်ႉၵေႃႈ ယင်းတၢႆ။ ၵူၼ်းႁဝ်းၼၼ်ႉ မၼ်းပဵၼ်ၵိူတ်ႇမႃးယဝ်ႉ မၼ်းပဵၼ်မဵဝ်းတၢႆမိူၼ်ၵၼ် တင်းမူတ်းတင်းသဵင်ႈ။ ၵမ်းၼႆႉလႄႈ ၽႂ်တေပေႃးယၢၵ်ႈ တႃႇတေပူၼ်ႉလွတ်ႈတၢင်းတၢႆ ဢၼ်ဝႃႈၼႆႉ ဢမ်ႇမီးၽႂ်။ ၵမ်းၼႆႉလႄႈ ၵႃႈတီႈ ၵူၼ်းႁဝ်း ၵွပ်ႈသင်လႄႈတၢႆ မိူဝ်ႈၼၼ်ႉ ပေႃးမႃးႁူပ်ႉတီႈၵႅပ်ႈၵႅပ်ႈမၼ်းၵေႃႈ ၼႆၸိုင် မၼ်းမီးယူႇသီႇပိူင်ၼႆႉ ၽြႃးပဵၼ်ၸဝ်ႈဝႃႈ လွင်ႈၵူၼ်းႁဝ်းတၢႆသီႇပိူင်ၼၼ်ႉ ဢႃႇယုၶယၼႆႉ မၼ်းပဵၼ်ဢႃႇယုမၼ်းမူတ်းလႄႈတၢႆ ၼႆပိူင်ၼိုင်ႈ။ ၵမ်းၼႆႉ ၵမ်ႇမၶယ ၼႆႉ မၼ်းပဵၼ်ၵမ်ႇမၼ်းမူတ်းလႄႈတၢႆ ၵေႃႈပိူင်ၼိုင်ႈ။ ၸၼ်ပိူင်ၼိုင်ႈသမ်ႉ တင်းဢႃႇယုလႄႈ တင်းၵမ်ႇမၼ်းလႄႈ မူတ်းတင်းသွင်ပိူင်လႄႈတၢႆ ၼႆႉ ၼႆႉၵေႃႈပဵၼ်တၢႆပဵၼ်ပိူင်ၼိုင်ႈ။ တၢႆၵမ်းလိုၼ်းသုတ်းၼႆႉ မၼ်းပဵၼ် ဢုပသေႇထၶယၼႆႉ မၼ်းပဵၼ်ၽေးၵိုင်ႉၵၢင်ႉ မၼ်းပဵၼ်ၽေးၵိုင်ႉၵၢင်ႉသေလႄႈတၢႆ။ ဢၼ်ၼၼ်ႉၼႆႉ ဢႃႇယုၵေႃႈပႆႇမူတ်း ၵမ်ႇၵေႃႈပႆႇမူတ်း တင်းမီးတင်းသွင်ဢၼ်ယူႇ ၵူၺ်းၵႃႈ ပဵၼ်ၽေးၵိုင်ႉၵၢင်ႉသေလႄႈတၢႆၼႆႉ မၼ်းမီးယူႇသီႇမဵဝ်းၼႆဝႃႈၼေႃႈ။ ၵွပ်ႈဝႃႈ တၢႆၸိူင်ႉႁိုဝ်ၵေႃႈမီးၼႆႉ ၵူၼ်းႁဝ်းၼၼ်ႉ မၢင်ၸိူဝ်း ဢႃႇယုမူတ်းသေလႄႈတၢႆၵေႃႈမီး၊ ၵမ်ႇမူတ်းသေလႄႈတၢႆၵေႃႈမီး၊ မၢင်ၸိူဝ်း တင်းဢႃႇယုတင်းၵမ်ႇမူတ်းတင်းသွင်ဢၼ်သေလႄႈတၢႆၵေႃႈမီးၼႆႉ။ ထႅင်ႈတၢႆထႅင်ႈပိူင်ၼိုင်ႈသမ်ႉ ပဵၼ်ဢုပသေႇထယၺၢၼ်ႇ ဢုပသေႇထယၶယၼႆႉ ဢၼ်ၼၼ်ႉၼၼ်ႉ ပဵၼ်ၽေးၵိုင်ႉၵၢင်ႉသေလႄႈတၢႆၼႆႉ လွင်ႈတၢင်းတၢႆႁဝ်းၼႆႉ မီးယူႇသီႇမဵဝ်းၼႆႉၵူၺ်းၼႆႉ ၵေႃႈပဵၼ်ၸဝ်ႈတႄႉ ႁေႃးဝႃႈၸိူင်ႉၼႆ။ ၵူၺ်းၵႃႈ ၸၢႆးသီႇၼၼ်ႉ တၢႆၸိူင်ႉႁိုဝ်ၵေႃႈလီၼႆႉ ဢႃႇယုမူတ်းၵေႃႈၸၢင်ႈတၢႆ ၵမ်းၼႆႉ ၵမ်ႇမူတ်းၵေႃႈၸၢင်ႈတၢႆၼႆႉ မၼ်းပဵၼ်ဢုပသေႇထယ ပဵၼ်ၵမ်ႇ ပဵၼ်ၽေးၵိုင်ႉၵၢင်ႉ တေတၢႆၼႆႉ မၼ်းမီးလွင်ႈတၢင်းမၼ်းၸိူင်ႉၼႆယဝ်ႉလႄႈ ဢၼ်ဝႃႈလႆႈတၢႆၵႂႃႇ တၢႆၵႂႃႇၸိူင်ႉႁိုဝ်ၵေႃႈလီၼႆႉ ပေႃးဝႃႈၵူၼ်းႁဝ်းတၢႆၵႂႃႇယဝ်ႉၼႆႉ သမ်ႉတေၵႂႃႇႁွတ်ႈၵႃႈလႂ်လႂ်ၵေႃႈၼႆႉ ပဵၼ်တၢႆၵႂႃႇယဝ်ႉ သမ်ႉတေၵႂႃႇလႂ်ၵေႃႈၼႆႉ ပဵၼ်ဢၼ်ၼႆႉၵေႃႈ မီးယူႇ သီႇၶေႃႈ ႁႃႈၶေႃႈ မိူၼ်ၵၼ်ၼၼ်ႉၼႃႇ။ ၵူၼ်းႁဝ်းၶႃႈ ပေႃးတၢႆၵႂႃႇယဝ်ႉ ပေႃးၼႆၸိုင် ႁဝ်းၶႃႈ တေလႆႈၵႂႃႇႁွတ်ႈၵႃႈလႂ်ၼႆ ၼိရယၵတိ ၵတိၼႆႉ မၼ်းပွင်ႇဝႃႈ တၢင်းၵႂႃႇၼၼ်ႉၼႃႇ၊ တၢင်းၵႂႃႇၶွင်ၵူၼ်း ၶွင်သတ်ႉတဝႃႇၵူၼ်းႁဝ်းၼႆႉ။ ၵွပ်ႈၼၼ်လႄႈ ၼိရယၵတိၼႆႉ သင်ဝႃႈႁဝ်းတၢႆၵႂႃႇၼႆ ၵူၼ်းၵေႃႉတၢႆၵႂႃႇၼၼ်ႉ တၢင်းၵႂႃႇမၼ်းမီးယူႇႁႃႈႁူးၼႃႇ ႁႃႈတၢင်း။ တၢင်းၼိုင်ႈၼႆႉ ပဵၼ်ၼိရယၵတိၼႆႉ မၼ်းပဵၼ်တၢင်းၵႂႃႇမိူင်းငရၢႆးၼႆႉၼႃႇ၊ ၵႂႃႇမီးၼႂ်းမိူင်းငရၢႆးတူဝ်ၼိုင်ႈ။ ၵမ်းၼႆႉ တိရိတ်ႉသၢၼ်ႇၼၵတိၼႆႉၵေႃႈ ပဵၼ် ၵိူတ်ႇပဵၼ် ၽဝတိရိတ်ႉသၢၼ်ႇတူဝ်ၼိုင်ႈၼႃႇ။ ၶေႃႈထီႉသၢမ်ၼႆႉ ပဵၼ် ပေႇတၵတိၼႆႉ ၵႂႃႇၵၢႆပဵၼ် ပိၵ်ႉၵုပိၵ်ႉတႃႇ ဢသူႇရၵႄႇၼႆႉ တူဝ်ၼိုင်ႈ။ ၵမ်းၼႆႉ မၼုသ်သၵတိၼႆႉ ၶေႃႈမၢႆသီႇ ပဵၼ်မၼုသ်သၵတိ တၢႆၵႂႃႇပဵၼ်ၵူၼ်းၶိုၼ်းၼႆႉ ၶေႃႈၼႆႉၵေႃႈ ပိူင်ၼိုင်ႈၼႆႉၼႃႇ။ ၵမ်းၼႆႉ ၶေႃႈထီႉႁႃႈၼႆႉ ပဵၼ်တေႇဝၵတိၼႆႉ တၢႆၵႂႃႇႁေ ၶိုၼ်းၵႂႃႇၵိူတ်ႇတီႈမိူင်းၽီၼႆႉ။ ၼႂ်းၵႃႈလွင်ႈဢၼ်တၢင်းၵႂႃႇၵူၼ်းႁဝ်းႁႃႈတၢင်းၼႆႉ ဢၼ်ႁဝ်းၶႃႈလႆႈမႃးႁဵၼ်းလူႇႁဵၼ်းတၢၼ်း သွမ်းတၢင်တူဝ် သွမ်းသင်ၸိူဝ်းဝႃႈၼေႃႈ သွမ်းမႃးႁဝ်းႁဵၼ်းလူႇႁဵၼ်းတၢၼ်း ဢဝ်ၵူၼ်းတၢႆၼႆႉ ဢၼ်မၼ်းတေလႆႈၼႆႉ သင်ဝႃႈမၼ်းၵႂႃႇတၢႆၵိူတ်ႇပဵၼ်ပေႇတၵတိၵွၼ်ႇ မၼ်းၸင်ႇတေလႆႈႁပ်ႉၵုသူဝ်ႇၽွၼ်းလီ ဢၼ်ႁဝ်းႁဵတ်းပၼ်မၼ်း ဝၼ်းၼိုင်ႈမိူဝ်ႈၼႆႉၼႆၼေႃႈ။ သင်ဝႃႈၵႂႃႇမီးတီႈ ၼိရယၵတိၼႆႉ ၵေႃႈဝႃႈတီႈမိူင်းငရၢႆးၼၼ်ႉ တႃႇလႆႈလွင်ႈၵတ်းယဵၼ် ၵဵပ်းဢွၼ်ႇၵမ်းၼိုင်ႈဝႆႉၵေႃႈမီးၼႆလႄႈ တႃႇမၼ်းတေမႃးႁွင်ႉသႃႇထုဢဝ်ၼၼ်ႉ ပဵၼ်လႆႈ။ ၶေႃႈထီႉသွင် တိရိတ်ႉသၢၼ်ႇၼၵတိ ဢၼ်ၼၼ်ႉ မၼ်းၵေႃႈဝႃႈၵိူတ်ႇ ၵေႃႈဝႃႈမၼ်းၵႂႃႇၵိူတ်ႇပဵၼ်တိရိတ်ႉသၢၼ်ႇ ဢႁဵၵ်ႈတိရိတ်ႉသၢၼ်ႇၼႆႉ ပဵၼ်တိရိတ်ႉသၢၼ်ႇ ဢၼ်ဢမ်ႇႁူႉသင်ယဝ်ႉလႄႈ တႃႇတေမႃးႁပ်ႉႁူႉသႃႇထုဢဝ် ဢၼ်ႁဝ်းႁဵတ်းပၼ်မၼ်းၼႆႉၵေႃႈ ဢမ်ႇပဵၼ်လႆႈၼႆၶႃႈၼႃႇ။ ၵမ်းၼႆႉ ပေႇတၵတိၼႆႉ မီးပေႇတၵတိၼႆႉ ပေႇတဢၼ်လဵဝ်ၵူၺ်းၼႆႉ ဢၼ်တေ ၵုသူဝ်ႇၼမ်ႉမူၼ်း ဢၼ်ႁဝ်းႁဵတ်းမိူဝ်ႈၼႆႉၼႆႉ ၸင်ႇတေႁွတ်ႈႁၢင်ႈထိုင်တူဝ်မၼ်းလႆႈၼႆၶႃႈၼႃႇ။ သင်ဝႃႈၵႂႃႇပဵၼ်မၼုသ်သၵတိၼႆၵေႃႈ ၵွပ်ႈဝႃႈမၼ်းၵႂႃႇမီး ၸၢတ်ႈပၢၼ်မႂ်ႇ ပေႃႈမႂ်ႇမႄႈမႂ်ႇ ထႅင်ႈယဝ်ႉလႄႈၼႆႉ တႃႇတေမၼ်းႁပ်ႉႁူႉဝႃႈ ဢၼ်ႁဝ်းႁဵတ်းလူႇႁဵတ်းတၢၼ်းပၼ်မိူဝ်ႈၼႆႉၼႆႉ တႃႇႁႂ်ႈမၼ်းတေမႃးသႃႇထုဢဝ်ၼၼ်ႉၵေႃႈ မၼ်းမႃးယဝ်ႉ မၼ်းပဵၼ်လႆႈၼႆၼႃႇ။ ၵမ်းၼႆႉ တေႇဝၵတိ ဝႃႈၼၼ်ႉၵေႃႈ တီႈၼႂ်းမိူင်းၽီၼၼ်ႉၵေႃႈ ဝႃႈတင်းဝၼ်းသိူဝ်းလူၼ်းၼႆႉ မၼ်းၵျႃႉလိူဝ်ၵူၼ်းႁဝ်းတႄႉတႄႉဝႃႈဝႃႈၼႆလႄႈ တႃႇမၼ်းတေပႂ်ႉမုင်ႈမွင်းႁႂ်ႈႁဝ်းႁဵတ်းလူႇႁဵတ်းတၢၼ်းပၼ်ၼႆၵေႃႈ မၼ်းမုင်ႈမွင်းယဝ်ႉၼႆ ၵေႃႈဝႃႈမၼ်းၵေႃႈႁွတ်ႈတီႈမိူင်းၽီယဝ်ႉၼႆၼႃႇ။ ဢၼ်မၼ်းမုင်ႈမွင်းလၢင်းလူႇတၢင်းတၢၼ်းႁဝ်းၼႆႉ မီးပေႇတၵတိၼႆႉ ဢၼ်လဵဝ်ၵူၺ်းၼႆ။ ႁဝ်းၵေႃႈဝႃႈ ႁဝ်းၼႆႉ ႁဝ်းဢမ်ႇႁူႉဝႃႈ ၵူၼ်းၵေႃႉၼၼ်ႉၼႆႉ မၼ်းတၢႆၵႂႃႇယဝ်ႉ ၵႂႃႇႁွတ်ႈတီႈမိူင်းငရၢႆးႁႃႉ ၵႂႃႇႁွတ်ႈတီႈမိူင်းတိရိတ်ႉသၢၼ်ႇႁႃႉ ၵွပ်ႈၼၼ်ၵေႃႈ ၵႂႃႇႁွတ်ႈတီႈမိူင်းၽီယဝ်ႉႁႃႉ ၵႂႃႇႁွတ်ႈတီႈမိူင်း ၵႂႃႇၵိူတ်ႇပဵၼ်ၵူၼ်းထႅင်ႈယဝ်ႉႁႃႉၼႆ ၵွပ်ႈဝႃႈ ႁဝ်းၶႃႈဢမ်ႇႁူႉၸိူင်ႉၼႆ။ မၢင်ၸိူဝ်းၵေႃႈ ၵႂႃႇၵိူတ်ႇပဵၼ်ပိတႃႇယဝ်ႉႁႃႉၼႆၵေႃႈ ၵွပ်ႈဝႃႈ ႁဝ်းဢမ်ႇႁူႉၼႆလႄႈ ႁဝ်းၵေႃႈၸင်ႇလႆႈႁႅၼ်းတၢၼ်းပၼ် ၵူဝ်မၼ်းၵႂႃႇပဵၼ်ပိတႃႇသေလႄႈ မႃးပႂ်ႉႁပ်ႉတၢင်းလူႇႁဝ်း ဝႃႈၸိူင်ႉၼၼ်ၼႆသေလႄႈ ၸင်ႇတေလႆႈႁႅၼ်းလူႇႁႅၼ်းတၢၼ်းပၼ် ၽူႈၵေႃႉဢၼ်လူႉႁၢႆတၢႆၵႂႃႇၼႆၶႃႈၼေႃႈ။ သင်ၵႂႃႇမီးၼႂ်းမိူင်းငရၢႆး ၵႂႃႇပဵၼ်ဢႁဵၵ်ႈတိရိတ်ႉသၢၼ်ႇ ၵႂႃႇပဵၼ်ၵူၼ်း ၵႂႃႇပဵၼ်ၽီယဝ်ႉ ပေႃးၼႆ မႃးႁပ်ႉတႃႇၼၵုသူဝ်ႇတၢင်းလီ ဢၼ်တၵႃႇၶဝ်ႁဵတ်းမိူဝ်ႈၼႆႉယဝ်ႉၼႆ။ ပေႃးမႃးၼၼ်သေၵေႃႈ ဢၼ်တၵႃႇၶဝ်ႁဵတ်းၼႂ်းမိူဝ်ႈတၼ်းဝႃႈမိူဝ်ႈၼႆႉၼႆ တေသုမ်းၵႂႃႇလၢႆလၢႆႁႃႉၼႆၵေႃႈ သမ်ႉၸႂ်ႈၼင်ႇၵဝ်ႇၼႆ။ မိူၼ်ၸိူင်ႉၼင်ႇ ႁဝ်းဢဝ်မၢၵ်ႇၵူဝ်ႇလူင်းသေ ဝိုတ်ႉၶဝ်ႈၼႂ်းၽႃဢုတ်ႇၼၼ်ႉ မၼ်းတေၶိုၼ်းပဵၼ်မႃးႁႃႁဝ်း မိူၼ်ၼင်ႇၼၼ်ၼႆ။ တႃႇၼတၢင်းလီၵုသူဝ်ႇ တၵႃႇၶဝ်ႁဵတ်း မိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ မၼ်းမိူၼ်ၸိူင်ႉၼင်ႇ ႁဝ်းဢဝ်မၢၵ်ႇၵူဝ်ႇလူင်းၼၼ်ႉ ဝိုတ်ႉၶဝ်ႈ ၸူးၽႃဢုတ်ႇႁေ ၵူဝ်ႇလူင်းၼၼ်ႉ တေၶိုၼ်းပဵၼ်မႃးႁႃႁဝ်းၼႆ ၸိူင်ႉၼင်ႇၼၼ်ၼႆ။ တႃႇၼၵုသူဝ်ႇတၢင်းလီ တၵႃႇၶဝ်ႁဵတ်း မိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ တေမႃးႁႃၶိုၼ်း တၵႃႇႁဝ်းၶဝ်ယူႇၼႆ။ မိူၼ်ၸိူင်ႉၼင်ႇ ႁဝ်းတေပၼ်ၶူဝ်းၶွင်ပိူၼ်ႈသေဢၼ်ဢၼ်ၼိုင်ႈ ႁဝ်းပၼ်ၵူၼ်းၵေႃႉၼၼ်ႉ ၵူၼ်းၵေႃႉၼၼ်ႉ မၼ်းဢဝ်ၼႆသေတႃႉ ႁဝ်းဢဝ်ၶိုၼ်းလႆႈယူႇၼႆ မိူၼ်ၼင်ႇၼၼ်ၼင်ႇၵဝ်ႇၼႆ။ ဢၼ်ႁဝ်းႁဵတ်းၵုသူဝ်ႇၼႆႉၵေႃႈ ႁဝ်းယိူင်းၸူးၵူၼ်းၵေႃႉဢၼ်တၢႆသေလႄႈ ႁႅၼ်းပၼ်ၼႆ သင်ဝႃႈၵေႃႉဢၼ်တၢႆၼၼ်ႉ ဢမ်ႇလႆႈၸၢင်ႈၶၢမ်ႇၸႃး ၵုသူဝ်ႇၽွၼ်းလီ ဢၼ်ႁဝ်းႁဵတ်းပၼ်ၼႆ ဝႃႈၼႆသေတႃႉ ၵေႃႉဢၼ်ႁဵတ်းပၼ်ၼႆတႄႉ တိုၼ်းတေလႆႈၵုသူဝ်ႇၼႄႉၼွၼ်းၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈလႆႈႁေႃးဝႃႈၸိူင်ႉၼႆၼႆၶႃႈၼႃႇ။ ၼႆႉပဵၼ်တၢင်းၼိရယၵတိ တၢင်းၵႂႃႇၵူၼ်းႁဝ်းႁႃႈတီႈၼႆၶႃႈၼေႃႈ။ ၵေႃႈမၢႆၼိုင်ႈ ၼိရယၵတိၼႆႉ ပဵၼ်ၵႂႃႇမီးတီႈမိူင်းငရၢႆး၊ ၵေႃႈမၢႆသွင် တိရိတ်ႉသၢၼ်ႇၼၵတိၼႆႉ ပဵၼ်ၵႂႃႇၵိူတ်ႇပဵၼ်တိရိတ်ႉသၢၼ်ႇ ဢႁဵၵ်ႈတိရိတ်ႉသၢၼ်ႇ ၵႂႃႇပဵၼ်သတ်း၊ ၵမ်းၼႆႉ ပေႇတၵတိ ၵႂႃႇပဵၼ်ၽီ ပိၵ်ႉတူႇပိၵ်ႉတႃႇ ႁေလႄႈ ပႂ်ႉယွၼ်းၵိၼ်ၶိုၼ်းၵုသူဝ်ႇႁဝ်းၼႆႉၼႃႇ။ မၼုသ်သၵတိၼႆႉ ၵႂႃႇၵိူတ်ႇပဵၼ်ၵူၼ်းၼၼ်ႉလႄႈ ၵမ်းၼႆႉ တေႇဝၵတိၼႆႉ ပဵၼ်ၵႂႃႇၵိူတ်ႇပဵၼ်တီႈၼႂ်းမိူင်းၽီၼႆႉ မီးႁႃႈမဵဝ်းၼႆၶႃႈၼေႃႈ။ ၼႆႉပဵၼ်တၢင်းၵႂႃႇၵူၼ်းႁဝ်းၼႆႉ ၸိူင်ႉႁိုဝ်ၵေႃႈလီၼႆႉ မိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ်တၵႃႇၶဝ်လႆႈမႃးၼင်ႈၵွမ်ႈတွမ်ႇ ငိၼ်းငိၼ်းသင်တြႃးယူႇ ယၢမ်းတေႃႈလဵဝ်ၼႆႉ ယႃႇပေယူႇလူင်တူဝ်လိုမ်းၶိင်းၼႆၶႃႈၼႃႇ။ လွင်ႈဢၼ်ၵူၼ်းႁဝ်းယူႇလူင်တူဝ်လိုမ်းၶိင်းၼႆႉ မီးလၢႆယၢင်ႇၵေႃႈၼႆ မီးလၢႆပိူင်ၵေႃႈၼႆ ၸိုင်ၼႆ ၵမ်ႈၽွင်ႈၼႆႉ တိုၵ်ႉဝူၼ်ႉဝႃႈ ႁဝ်းၼႆႉ တိုၵ်ႉယူႇလီပီးသၢၼ်းယူႇ မီးယေႃးၵႃႇသင် ႁဝ်းဢမ်ႇပဵၼ်သင် ၼႆႉ ထၢင်ႇဝႃႈ တၢင်းတၢႆၼႆႉ တေမႃးႁွတ်ႈၸဝ်ႈၵဝ်ႇလႆႈၼႆၶႃႈၼႃႇ။ ၼင်ႇၸိူဝ်းဝႃႈ ႁဝ်းတိုၵ်ႉလုမ်ႇတိုၵ်ႉလဵၵ်ႉယူႇ ႁဝ်းဢမ်ႇပႆႇႁဵတ်းၵေႃႈလႆႈ ဢၵၢၼ်လီၵုသူဝ်ႇၼၼ်ႉ ဢမ်ႇပႆႇၶိုၼ်ႈၵၢၼ်ႇၶိုၼ်ႈၵျွင်းၵေႃႈလႆႈ ၵွပ်ႈဝႃႈ ႁဝ်းတိုၵ်ႉၵေႃႉလဵၵ်ႉယူႇ ႁဝ်းတိုၵ်ႉမီးၶၢဝ်းယၢမ်းၼမ်ၼႆ ၸိူင်ႉၼႆၼႃႇ။ ယႃႇပေဝႃႈ ႁဝ်းတိုၵ်ႉမီးၶၢဝ်းယၢမ်းၼမ် ယႃႇပေဝႃႈ ႁဝ်းတိုၵ်ႉၼုမ်ႇ ယႃႇပေဝႃႈ ႁဝ်းမီးယေႃးၵႃႇတၢင်းပဵၼ်သင် ႁဝ်းတေဢမ်ႇတၢႆငၢႆႈငၢႆႈၼႆ ၸိူင်ႉၼႆ ယႃႇပေဝူၼ်ႉၼႃႇၶႃႈၼႃႇ။ ၵွပ်ႈၼႆလႄႈ ၵေႃႉလဵၵ်ႉလဵၵ်ႉၵေႃႈၸၢင်ႈတၢႆ ၵေႃႉယႂ်ႇယႂ်ႇၵေႃႈၸၢင်ႈတၢႆ ဢႃႇယုပဵင်းၵၼ်ၵေႃႈၸၢင်ႈတၢႆ ၼႆ ဢၼ်ၼႆႉ ႁဝ်းႁၼ်ၵၼ်မႃးတင်းၼမ်ၼႆၶႃႈၼေႃႈ။ မၢင်ၸိူဝ်းၵိူတ်ႇမႃး ဢမ်ႇတၼ်းလႆႈ 1 ဝၼ်း 2 ဝၼ်းၵေႃႈတၢႆၵေႃႈမီး၊ မၢင်ၸိူဝ်းဢႃႇယုယၢဝ်း လုၵ်ႈလၢၼ်ၵေႃႈတၢႆၵေႃႈမူတ်းယဝ်ႉ မႄႈဢမ်ႇပႆႇတၢႆၵေႃႈမီးၼႆၶႃႈၼႃႇ။ ဢၼ်ၼႆႉ မၼ်းၸင်ႇဝႃႈ မၼ်းပဵၼ်သၽႃႇဝ လေႃးၵမိူင်းၵူၼ်း မၼ်းပဵၼ်ၵၢမ်ႇၽႂ်ၵၢမ်ႇမၼ်း လွင်ႈတၢင်းၽႂ်လွင်ႈတၢင်းမၼ်းၼႆၶႃႈၼႃႇ။ ဢၼ်ၼႆႉ ႁဝ်းၵေႃႈ တေလႆႈတွင်းဝႆႉၸိူင်ႉၼင်ႇၼႆၼႆၶႃႈၼေႃႈ။ လွင်ႈၵူၼ်းႁဝ်းတၢႆၼႆႉ မၼ်းပဵၼ်ၸိူင်ႉႁိုဝ်ၵေႃႈၼႆၸိုင် မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ တေယွၼ်းလဝ်ႈလၢတ်ႈၼႄလွင်ႈတၢင်းမၼ်း ဢိတ်းဢွတ်းၶႃႈၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးၼၢင်းၵိတ်ႉသၵေႃးတမီႇ၊ ၼၢင်းၵိတ်ႉသၵေႃးတမီႇၼႆႉ လုၵ်ႈမၼ်းမႅၼ်ႈၽွင်းတိုၵ်ႉလီႁၵ်ႉၼၼ်ႉ ၸိူဝ်းႁႃၵိူတ်ႇမႃးယဝ်ႉၵေႃႈ မႅၼ်ႈၽွင်းတိုၵ်ႉလီႁၵ်ႉမဵဝ်းၼၼ်ႉၼႃႇ။ ထၢင်ႇဝႃႈ လိုၵ်ႉလႄႈ တၼ်းႁူႉလွင်ႈတၢင်းဢီႈသင်သေလႄႈ တၢႆၵႂႃႇၼႆ။ ပေႃးထိုင်လုၵ်ႈမၼ်းတၢႆၼႆၵေႃႈ မၼ်းၵေႃႈပဵၼ်ၼမ်ႉႁူၼမ်ႉတႃ တင်းၵုင်ႇတင်းမႆႈ တင်းလိူတ်ႇတင်းမႆႈၼႆႉ မႃးၽုၵ်ႇသႂ်ႇမၼ်းၼၢင်း တင်းမူတ်းမူတ်းသေလႄႈ ဝႃႈလုၵ်ႈမၼ်းၼႆႉ ပႆႇတၢႆၼႆၶႃႈၼႃႇ။ မၼ်းၼႆႉဝႃႈ မၼ်းသေလၢႆလုၵ်ႈမၼ်းၼႆႉ လႆႈႁွပ်ႇတင်းလုၵ်ႈဢွၼ်ႇမၼ်းၼႆႉ ပၼ်ၶဝ်ႈပႃႇတႂ်ႈမိူင်းၼႆႉ ႁႂ်ႈပိူၼ်ႈၸွႆႈမၼ်းၼႆႉ တင်းဝၢၼ်ႈတင်းမိူင်း ၵႂႃႇၵူႈတီႈၵူႈတၢင်း ၶဝ်ႈၵႂႃႇၼႂ်းဝၢၼ်ႈ ဢွၵ်ႇ ၶဝ်ႈဝၢၼ်ႈဢွၵ်ႇဝၢၼ်ႈ ႁႂ်ႈပိူၼ်ႈၸွႆႈမၼ်းၼႆၶႃႈၼႃႇ။ ၵူၺ်းၵႃႈ ၶဝ်ၵေႃႈဢမ်ႇၸႂ်ႈႁိုဝ် ပိူၼ်ႈဝႃႈ ၵႂႃႇၸူးၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈယူႇတီႈမိူင်းၵျွင်းသႃႇဝတ်ႉထိၼၼ်ႉဢေႃႈ ၵႂႃႇၸူးႁႃၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈၵေႃႈ တေယႃပၼ်လုၵ်ႈမႂ်း ႁႂ်ႈၶိုၼ်းပွၵ်ႈမႃးၶိုၼ်းပဵၼ်ၵူၼ်းလႆႈၼႆ။ ဢၼ်ၵူၼ်းဝႃႈၼႃႇ ၸိူဝ်းၼၼ်ႉတႄႉ ဢမ်ႇၸၢင်ႈၸွႆႈ၊ ပိူၼ်ႈဝႃႈမၼ်းတၢႆၼႆ မၼ်းၵေႃႈဝႃႈဢမ်ႇပႆႇတၢႆ၊ မၼ်းဝႃႈလုၵ်ႈမၼ်းပႆႇတၢႆၼႆ ႁွပ်ႇၵႂႃႇႁႃပိူၼ်ႈတၢင်းတၢင်းၸိူဝ်းၼၼ်ႉၼႃႇ။ ၵမ်းၼႆႉၸင်ႇ ၶုၼ်ႁေႃၶမ်းၵေႃႈ ၸင်ႇၵူၼ်းဝၢၼ်ႈၵူၼ်းသူၼ်ၼႃႇ ၸင်ႇဝႃႈ ဢိူဝ်ႈ မႃးမိူဝ်းႁႃၽြႃးပဵၼ်ၸဝ်ႈလႃႈ၊ မီးၽြႃးပဵၼ်ၸဝ်ႈသူႇလဵဝ်ၵူၺ်းဢႃႈ ဢၼ်တေယႃပၼ်လုၵ်ႈမႃး ႁႂ်ႈမႃး ႁႂ်ႈၶိုၼ်းပဵၼ်ၵူၼ်းမႃးၼႆ ဝႃႈၼၼ်။ ၵမ်းၼႆႉ ၼၢင်းၵိတ်ႉသၵေႃးတမီႇၼႆႉၵေႃႈ ၸင်ႇၵႂႃႇၸူးၽြႃးပဵၼ်ၸဝ်ႈသေ လဝ်ႈလၢတ်ႈဝႃႈ ႁႂ်ႈယႃပၼ်ၶိုၼ်းလုၵ်ႈမၼ်း ၵေႃႉဢၼ်တၢႆၵႂႃႇၼႆႉ ႁႂ်ႈပဵၼ်ၵူၼ်းမႃးၶိုၼ်းၼႆလႄႈ တင်းလိူတ်ႇတင်းမႆႈ တင်းႁွင်ႉတင်းႁႆႈသေ မိူဝ်းၸူးၽြႃးပဵၼ်ၸဝ်ႈၼႆ။ ၽြႃးပဵၼ်ၸဝ်ႈၵေႃႈဝႃႈ ဢိူဝ်ႈ ပေႃးသင်ဝႃႈ ၶႂ်ႈႁႂ်ႈလုၵ်ႈမႃးၶိုၼ်း ပဵၼ်ၵူၼ်းမႃးၶိုၼ်း ပေႃးၼႆၸိုင်ၼႆ မႂ်းတေလႆႈၵႂႃႇႁႃမႃး ၸိူဝ်ႉၽၼ်းၽၵ်းၵၢတ်ႇ ၵႂႃႇႁႃမႃးၵႃႈလႂ်ၵေႃႈလႆႈ၊ ၵႂႃႇႁႃမႃးၼႂ်းဝၢၼ်ႈၵေႃႈလႆႈ၊ ၵႂႃႇႁႃမႃးတီႈလႂ်ၵေႃႈလႆႈ၊ ၸိူဝ်ႉၽၼ်းၽၵ်းၵၢတ်ႇ တီႈႁိူၼ်းၵူၼ်း ဢၼ်ဢမ်ႇယၢမ်ႈမီးၵူၼ်းတၢႆၼၼ်ႉ ၵႂႃႇႁႃမႃး ၸိူဝ်ႉၽၼ်းၽၵ်းၵၢတ်ႇ၊ ၵႂႃႇယွၼ်းမႃး ၸိူဝ်ႉၽၼ်းၽၵ်းၵၢတ်ႇ တီႈႁိူၼ်းၶဝ်ၼၼ်ႉ ၼႆ။ ၵမ်းၼႆႉ မၼ်းၼၢင်းၼႆႉ ၸင်ႇႁွပ်ႇဢၼ်လုၵ်ႈမၼ်းၼႆႉ ၵႂႃႇႁႃယွၼ်းၸိူဝ်ႉၽၼ်းၽၵ်းၵၢတ်ႇ ၼႂ်းမူႇဝၢၼ်ႈၸိူဝ်းၼၼ်ႉ ၼႂ်းမူႇဝၢၼ်ႈၸိူဝ်းၼၼ်ႉ ၶိုၼ်ႈႁိူၼ်းၼိုင်ႈယဝ်ႉ ယွၼ်းႁိူၼ်းၼိုင်ႈၼႆၼႆႉ ပိူၼ်ႈဝႃႈ ၸိူဝ်ႉၽၼ်းၽၵ်းၵၢတ်ႇ ၸွင်ႇမီးၶႃႈၼႆ။ မီးဢေႃႈ ၸိူဝ်ႉၽၼ်းၽၵ်းၵၢတ်ႇတႄႉၼႆ။ ပိူၼ်ႈဝႃႈ ဢူးလုင်းၶဝ်ၼႆႉ ၸွင်ႇယင်းမီးၵူၼ်းတၢႆဢႃႈ ၼိူဝ်ႁိူၼ်းၼႆႉၼႆ။ မီးဢေႃႈၼႆ။ ပေႃးမီးၵေႃႈ ဢမ်ႇဢဝ်ၼႆ ၶိုၼ်းၵႂႃႇၼႂ်းႁိူၼ်းၼႆႉ ထၢမ်လူင်းၵႂႃႇၼႆႉ ပဵၼ် 7 8 9 10 ႁိူၼ်း ပဵၼ်ပၢၵ်ႇပၢၵ်ႇႁိူၼ်းဢႃႈၼႃႇ။ ႁိူၼ်းဢၼ်ဢမ်ႇမီးၵူၼ်းတၢႆၼႆႉ ဢမ်ႇမီးသေႁိူၼ်းၶႃႈ။ မၼ်းယၢမ်ႈမီးၵူၼ်းတၢႆၵူႈတီႈ။ ၽြႃးပဵၼ်ၸဝ်ႈ ထၢမ်သင်ႇမႃးဝႃႈ မႂ်းတေလႆႈၵႂႃႇဢဝ်ၸိူဝ်ႉၽၼ်းၽၵ်းၵၢတ်ႇ တီႈႁိူၼ်းၵူၼ်းဢၼ်ဢမ်ႇယၢမ်ႈမီးၵူၼ်းတၢႆၼႆႉၼႃႇ။ ႁိူၼ်းလႂ်သေဢမ်ႇဝႃႈ ၵူၺ်းတိုၼ်းယၢမ်ႈမီးၵူၼ်းတၢႆၵူႈႁိူၼ်းၼႆလႄႈ ၵမ်းလိုၼ်းမႃးၼႆႉ မၼ်းၸင်ႇၶိုၼ်းပွင်ႇၸႂ်ဝႃႈ ဢေႃႈ လွင်ႈတၢင်းတၢႆၼႆႉ မၼ်းဢမ်ႇၸႂ်ႈဝႃႈမီးၵဝ်ၵေႃႉလဵဝ်ၵူၺ်း၊ မၼ်းဢမ်ႇၸႂ်ႈဝႃႈမီးလုၵ်ႈၵဝ်ၵေႃႉလဵဝ်ၵူၺ်း။ ၵူၼ်းတင်းဝၢၼ်ႈတင်းမိူင်း တင်းၸိူဝ်ႉတင်းၶိူဝ်း တင်းမူႇဝၢၼ်ႈ တင်းဝဵင်းႁဝ်းၼႆႉ ၶွင်ၽႂ်ၵေႃႈ ထူပ်းၺႃးလွင်ႈတၢင်းတၢႆၵူႈၵေႃႉမိူၼ်ၵၼ်ႁွႆးၼႆ။ မၼ်းၸင်ႇမႃးဝူၼ်ႉၸိူင်ႉၼင်ႇၼႆသေလႄႈ ၶိုၼ်းဢဝ်လုၵ်ႈမၼ်းၼႆႉ ၵႂႃႇၽင်ဝႅတ်ႈၼႂ်းမူႇ ၵႂႃႇၽင်ဝႅတ်ႈတၢင်းၼွၵ်ႈဝၢၼ်ႈၼၼ်ႉၼႃႇ။ ပေႃးဝႃႈၽင်လုၵ်ႈမၼ်းယဝ်ႉၼႆၵေႃႈ ၶိုၼ်းပွၵ်ႈမိူဝ်းၸူးၽြႃးပဵၼ်ၸဝ်ႈယဝ်ႉဝႃႈ ဢေႃႈ ၶႃႈၼၢင်းပွင်ႇၸႂ်ယဝ်ႉ ပဵၼ်ၼႆပဵၼ်ၼႆ မီးၼႆ လွင်ႈဝႃႈလွင်ႈတၢင်းတၢႆၼႆႉ ၶွင်ၽႂ်ၵေႃႈဢမ်ႇလႆႈလွတ်ႈလႆႈၼႆ။ ၵွပ်ႈၼႆလႄႈ ၶႃႈပွင်ႇၸႂ် ၵမ်းၼႆႉၼႆႉ ၽြႃးပဵၼ်ၸဝ်ႈၸင်ႇႁေႃးတြႃးပၼ်ၼႆ ဢဝ်လႆႈတြႃးၵႂႃႇၵႃႈၼၼ်ႉၼႆ။ ဢၼ်ၼႆႉၵေႃႈ တွၼ်ႈၼင်ႇၼၼ် မိူၼ်ၼင်ႇ ပီႈၼၢင်းၶမ်းဢိင်ႇႁဝ်းၼႆႉၵေႃႈ တွၼ်ႈၼင်ႇၼၼ်ၼင်ႇၵဝ်ႇၼႆႉ ႁဝ်းယႃႇပေဝႆႉတၢင်းၽူႈတၢင်းမႆႈ လွင်ႈၽႂ်လွင်ႈမၼ်း ၵမ်ႇၽႂ်ၵမ်ႇမၼ်း မၼ်းၶႂ်ႈပဵၼ်မႃးၸိူင်ႉႁိုဝ်ၵေႃႈ ဢၼ်ၼႆႉမၼ်းၸဝ်ႈၺႃးၼႂ်းၼႃႈႁိူၼ်းႁဝ်းဢၼ်လဵဝ်ၵူၺ်း ၼႂ်းၶွပ်ႈၶူဝ်းႁဝ်းဢၼ်လဵဝ်ၵူၺ်း ၶွပ်ႈၶူဝ်းပိူၼ်ႈၵေႃႈ တေမီးယူႇၼႆႉ လွင်ႈတၢင်းတၢႆၼၼ်ႉ မၼ်းပဵၼ်သၽႃႇဝၵူၼ်းႁဝ်းယဝ်ႉၼႆႉ ႁႂ်ႈလႆႈဢဝ်ၸႂ် ၽၢၵ်ႇၸႂ် သတိသင်ႇဝေႇၵ ၸိူင်ႉၼင်ႇၼႆသေလႄႈ သၢင်ႈၸႂ်ဝႆႉၵွၼ်ႇ ၸင်ႇတေ လူတ်းယွမ်းလွင်ႈပူႇလွင်ႈမႆႈ လွင်ႈလိူတ်ႇလွင်ႈမႆႈ တီႈၼႂ်းၸၢတ်ႈပၢၼ်ႁဝ်းလႆႈၼႆၶႃႈၼေႃႈ။ ၵွပ်ႈၼႆလႄႈ တၵႃႇၶဝ်ဢွၼ်ၵၼ်ဝႃႈၸွမ်း ၸဝ်ႈတေ ၶႂ်ႈသင်ႇသွၼ်ႁဵတ်းမၢၵ်ႇၼႆႉၶႃႈၼႃႇ။ ၵေႃႈဝႃႈၸွမ်းၸဝ်ႈၼႃႇ။ ဢေႃႈၶႃႈ။ ယုလဵၵ်ႉသေႁဝ်းလႂ်။ ဢႃႇယုလဵၵ်ႉသေႁဝ်းလႂ်။ ၶမ်ႈဝၼ်းလႂ်။ ၶမ်ႈဝၼ်းလႂ်။ မိူဝ်ႈလႂ်သေၵေႃႈ။ မိူဝ်ႈလႂ်သေၵေႃႈ။ တၢႆယူႇယဝ်ႉ။ တၢႆယူႇယဝ်ႉ။ ဢႃႇယုပဵင်းႁဝ်းၶႃႈလႂ်။ ဢႃႇယုပဵင်းႁဝ်းၶႃႈလႂ်။ ၶမ်ႈဝၼ်းလႂ်။ ၶမ်ႈဝၼ်းလႂ်။ မိူဝ်ႈလႂ်သေၵေႃႈ။ မိူဝ်ႈလႂ်သေၵေႃႈ။ တၢႆယူႇယဝ်ႉ။ တၢႆယူႇယဝ်ႉ။ ဢႃႇယုယႂ်ႇသေႁဝ်းလႂ်။ ဢႃႇယုယႂ်ႇသေႁဝ်းလႂ်။ ၶမ်ႈဝၼ်းလႂ်။ ၶမ်ႈဝၼ်းလႂ်။ မိူဝ်ႈလႂ်သေၵေႃႈ။ မိူဝ်ႈလႂ်သေၵေႃႈ။ တၢႆယူႇယဝ်ႉ။ တၢႆယူႇယဝ်ႉ။ ၵွပ်ႈပိူဝ်ႈၼင်ႇၼႆ။ ၵွပ်ႈပိူဝ်ႈၼင်ႇၼႆ။ ၶမ်ႈဝၼ်းလႂ်။ ၶမ်ႈဝၼ်းလႂ်။ လူဝ်ႇမၢႆၸႂ်ဝႆႉဝႃႈ။ လူဝ်ႇမၢႆၸႂ်ဝႆႉဝႃႈ။ ၸူဝ်ႈပႆႇထဝ်ႈၼႆႉ။ ၸူဝ်ႈပႆႇထဝ်ႈၼႆႉ။ လီႁဵတ်းဝႆႉ။ လီႁဵတ်းဝႆႉ။ တၢင်းလီၼႆႉၼမ်ၼႃႇ။ တၢင်းလီၼႆႉၼမ်ၼႃႇ။ ၸူဝ်ႈပႆႇပဵၼ်ၼႆႉ။ ၸူဝ်ႈပႆႇပဵၼ်ၼႆႉ။ လီႁဵတ်းဝႆႉ။ လီႁဵတ်းဝႆႉ။ တၢင်းလီၼႆႉၼမ်ၼႃႇ။ တၢင်းလီၼႆႉၼမ်ၼႃႇ။ ၸူဝ်ႈပႆႇတၢႆၼႆႉ။ ၸူဝ်ႈပႆႇတၢႆၼႆႉ။ လီႁဵတ်းဝႆႉ။ လီႁဵတ်းဝႆႉ။ တၢင်းလီၼႆႉၼမ်ၼႃႇ။ တၢင်းလီၼႆႉၼမ်ၼႃႇ။ ၼႆႉၵေႃႈ ႁႂ်ႈပဵၼ်သတိသင်ႇဝေႇၵၶႃႈၼႃႇ။ ဢႃႇယုလဵၵ်ႉသေႁဝ်းလႂ် ၶမ်ႈဝၼ်းလႂ် မိူဝ်ႈလႂ်သေၵေႃႈ တၢႆယူႇယဝ်ႉၼႆ ပဵၼ်လုၵ်ႈ ၵူၼ်းဢၼ်ဢႃႇယုလဵၵ်ႉသေႁဝ်းၵေႃႈ ၸၢင်ႈတၢႆ၊ ၵူၼ်းဢၼ်ဢႃႇယုပဵင်းႁဝ်းၵေႃႈ ၸၢင်ႈတၢႆ၊ ၵူၼ်းဢၼ်ဢႃႇယုယႂ်ႇသေႁဝ်းၵေႃႈ ၸၢင်ႈတၢႆၼႆ။ ဢၼ်ၼႆႉ မၼ်းမီးၶၢဝ်းယၢမ်းဝႃႈ တေလႆႈတၢႆၶၢဝ်းၼၼ်ႉၶၢဝ်းၼၼ်ႉၼႆ မီးၼႆ။ ၵွပ်ႈၼႆလႄႈ ႁႂ်ႈလႆႈပဵၼ်သတိသင်ႇဝေႇၵ ၸိူင်ႉၼႆသေ ၸူဝ်ႈၶႃႈပႆႇထဝ်ႈၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼႃႇၼႆ။ ၸူဝ်ႈၶႃႈပႆႇထဝ်ႈၼႆႉ တိုၵ်ႉၼုမ်ႇတိုၵ်ႉၵၢင် တိုၵ်ႉၵႂႃႇလႆႈမႃးလႆႈ တိုၵ်ႉႁႃလႆႈၵွင်လႆႈ ႁဵတ်းလႆႈၼႆႉ ႁႂ်ႈႁဵတ်းဝႆႉ တၢင်းလီၼမ်ၼမ်ၼႆၶႃႈၼႃႇ။ ၵမ်းၼႆႉ ၸူဝ်ႈပႆႇပဵၼ်ဢၼ်ဝႃႈၼႆႉ ၸူဝ်ႈႁဝ်းပႆႇပဵၼ် ပႆႇၸဵပ်း ပႆႇပဵၼ် ပႆႇမီးယေႃးၵႃႇ ပႆႇလႆႈၶိုၼ်ႈလူင်းပၼ်း ပႆႇႁဵတ်းသင်ၼႆ ႁဝ်းၶႃႈလူဝ်ႇႁဵတ်းၵၢၼ်တၢင်းလီသင်ၵေႃႈ ၸွမ်းၼင်ႇႁဝ်းၶႃႈပွင်ပဵၼ်လႆႈၼၼ်ႉ ႁဝ်းၶႃႈႁဵတ်းၵႂႃႇ ဝၼ်းဢိတ်းဝၼ်းဢွတ်းၼႆၼႃႇ။ ႁဵတ်းၵႂႃႇတိၵ်းတိၵ်း။ ၵမ်းၼႆႉ ၸူဝ်ႈပႆႇတၢႆၼႆႉၼႆႉ ၸူဝ်ႈႁဝ်းၶႃႈတိုၵ်ႉမီးၶၢဝ်းယၢမ်းၼႆႉ ယႃႇပေဝႃႈ ၵဝ်တိုၵ်ႉမီးၶၢဝ်းယၢမ်းၼမ်ၼႃႇ ၵဝ်တိုၵ်ႉၼုမ်ႇၼႃႇ ၵဝ်တိုၵ်ႉပဵၼ်မဝ်ႇပဵၼ်သၢဝ်ၵူၺ်း ၵဝ်တိုၵ်ႉယူႇလီတီႈသၢၼ်းယူႇ ၵဝ်ဢမ်ႇမီးယေႃးၵႃႇသင် ၵဝ်ဢမ်ႇပႆႇတၢႆၼႆ ယႃႇပေဝႃႈၸိူင်ႉၼၼ်ၼႆလႄႈ ႁႂ်ႈၸူဝ်ႈႁဝ်းၶႃႈပႆႇတၢႆၼႆႉ ႁဝ်းၶႃႈထုၵ်ႇလီႁဵတ်းဝႆႉ ၵၢၼ်တၢင်းလီၼႆႉၼမ်ၼမ်ၼႆ ႁႂ်ႈၶႃႈလႆႈသင်ႇသွၼ်ၸိူင်ႉၼႆၼႆၶႃႈၼေႃႈ။ ၵၢၼ်လီၵုသူဝ်ႇ ၵူၼ်းႁဝ်းၼိုင်ႈၵေႃႉၼႆႉ မၼ်းမိူၼ်ၸိူင်ႉၼင်ႇ ႁဝ်းၵေႃႈသိုဝ်ႉသိမ်းၽူင်းၼႆႉၶႃႈၼႃႇ၊ သိမ်းၽူင်းၼႆႉ ၼႂ်းၽူင်းမၼ်း သိမ်းမႂ်ႇမႂ်ႇၼၼ်ႉ ပိူၼ်ႈပၼ်မႃးငိုၼ်းၼႆႉ ပိူၼ်ႈပၼ်မႃးၸွမ်း မွၵ်ႈ 50 ၼႆႉၼႃႇ။ ပိူၼ်ႈပၼ်သိမ်းၽူင်းမႂ်ႇ ပေႃးဝႃႈသိုဝ်ႉသိမ်းၽူင်းမႂ်ႇ ပိူၼ်ႈပၼ်မႃးၼႃႇ။ ဢၼ်ၼႆႉၵေႃႈမိူၼ်ၵၼ်ၼႃႇ။ ထူဝ်းရသပ်းၼႆႉ ပေႃးၶႃႈဢမ်ႇတိူမ်းငိုၼ်းမၼ်းၼႆ ႁဝ်းၸူးဢဝ်ပႃးမႃးၼႂ်းသိမ်းၼၼ်ႉ မၼ်းၸၢင်ႈမူတ်းၼႃႇ။ ၵွပ်ႈၼႆလႄႈ ႁဝ်းၶႃႈတေလႆႈတိူမ်းငိုၼ်းမၼ်းပၼ်ၼႆၼႆႉ ၸင်ႇတေထူဝ်းလႆႈ။ ၵူၼ်းႁဝ်းၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ပေႃးႁဝ်းၵိူတ်ႇမႃးၼႆ ၵၢၼ်ၵုသူဝ်ႇဝၼ်းလင်ၼႆႉ ႁဝ်းပႃးမႃး ဢၼ်ႁဝ်းပႃးမႃးၼၼ်ႉ မိူၼ်တင်းဝႃႈ ပိူၼ်ႈထႅမ်မႃးပၼ်ၼႂ်းသိမ်းမႃး။ ပေႃးၶႂ်ႈထူဝ်းႁိုင်ႁိုင်ၵေႃႈ ႁဝ်းၵေႃႈလႆႈထႅမ်ငိုၼ်းၼမ်ၼမ်ၸိူင်ႉၼၼ်။ ၸၢၵ်ႈပၢၼ်ၵူၼ်းၵေႃႈ ပေႃးၶႂ်ႈယူႇသဝ်း ယူႇလီၵိၼ်ဝၢၼ် ၵတ်းယဵၼ် ပဵၼ်ၽီပဵၼ်ၵူၼ်း ပေႃးၼႆၸိုင် ႁဝ်းၶႃႈတေလႆႈထႅမ်ၵုသူဝ်ႇၼႆႉ ႁဝ်းတေလႆႈထႅမ်ဝႆႉ မိူၼ်ၸိူင်ႉၼင်ႇ ႁဝ်းထႅမ်ငိုၼ်းၽူင်းၼၼ်ႉၼႃႇ။ ၼႆႉၵေႃႈ ႁႂ်ႈပဵၼ်တီႈမၢႆတီႈတွင်းၼႆ တၵႃႇၸၢႆးၶမ်းသီႇႁဝ်းၶဝ် ဢၼ်ပဵၼ်ၼၢင်းၶမ်းဢိင်ႇႁဝ်းၶဝ် လူႇတႃးပၼ်ၸၢႆးၶမ်းသီႇ ၵေႃႉဢၼ်လူမ်ႉဢၼိၵ်ႉၸၸုတိၽဝ ၽၢတ်ႇပၢႆႈတၢႆၵႂႃႇၼႆႉ သင်ဝႃႈ ဝိၺိၺ်ႇၶႂၼ်ငဝ်း ၵႂႃႇယူႇၵႂႃႇသဝ်း ၵႂႃႇမီးယူႇတီႈၸႃႉလႂ်ပၢၼ်လႂ်ၼႆၸိုင် ၵေႃႈသင်ဝႃႈ ၵႂႃႇတူၵ်းတီႈၸႃႉ ၶႂ်ႈႁႂ်ႈတီႈလီ၊ သင်ဝႃႈ တူၵ်းတီႈၵီၼႆၵေႃႈ ၶႂ်ႈႁႂ်ႈတီႈမျၢတ်ႈသေ ပဵၼ်ၵူၼ်းမႃးၸၢတ်ႈလႂ်ပၢၼ်လႂ်ၼႆသေၵေႃႈ သြႃႇတပႄး သြႃႇတၵႃႇ တင်းမူတ်းတင်းသဵင်ႈ လႆႈႁူပ်ႉလႆႈတြႃးမၢင်ႇတြႃးၵူႈၼင်ႇၵႃႈ လူႇယႃႇၵၢင်ၸႂ် မုင်ႈမွင်းတွင်းသူး ယိူင်းဢၢၼ်းမီးၼၼ်ႉ ႁႂ်ႈၸဵဝ်းတဵမ်ထူၼ်ႈတဵမ်တဵင်ႈ ႁၼ်တေႃႇပေႃးသိုဝ်ႈသိုဝ်ႈ ဢဝ်တီႈဢဝ်ၸွမ်းမၼ်း ၼိပ်ႉပၢၼ်ႇၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး ထိုင်ၵေႃႉလိပ်းၵေႃႉတၢႆ ၵေႃႉႁၢႆၵေႃႉယၢမ်း တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ တေၵၢပ်ႈၶူးလူႇၶူးတၢၼ်းၼႆၶႃႈၼေႃႈ။ ၶႃႈတေၽိတ်ႈမွၵ်ႇဢဝ် ၸဝ်ႈတႃႇၼႁဝ်းၶဝ်ၶႃႈ ဢၼ်လႆႈႁဵတ်း ၸဝ်ႈတႃႇၼ ၸိူဝ်းၼႆႉၶႃႈ ၶိုၼ်ႈမႃးၶႃႈ မႃးႁူမ်ႈၵၼ်ၵၢပ်ႈ တႃႇၼဝတ်ႉထု ပီႈသုၽၢၼ်းၶႃႈၼေႃႈ ပီႈသုၽၢၼ်းၶႃႈ ၶိုၼ်ႈမႃးၶႃႈ။ ပီႈၼုမ်ႇမၢဝ်းၶႃႈၼေႃႈ။ ၵမ်းၶႃႈၼေႃႈ ၵမ်းၶႃႈ ဢဝ်ၶႃႈ ၵၢပ်ႈမိူဝ်ႈလဵဝ်ၵၼ်ၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ ႁွမ်မိုဝ်း သႃႇထု မိူဝ်ႈလဵဝ်ၵၼ်ၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ၵၢပ်ႈတီႈၸဝ်ႈၶႃႈ။ မႃးထႅင်ႈၶႃႈ ပီႈၼွင်ႉမိူင်းတၢင်ႇၶမ်းၶႃႈ ပီႈၼွင်ႉမိူင်းတၢင်ႇၶမ်းႁဝ်းၶႃႈ။ ပီႈၽႂ်မႃးၵေႃႈလႆႈၶႃႈၼေႃႈ တၢင်တူဝ်။ ယဝ်ႉၵေႃႈ မီးၽႂ်ထႅင်ႈၶႃႈ ပီႈသူမ်ၸၢႆးၶႃႈ ၸဝ်ႈတႃႇၼႁဝ်းၶဝ် ဢၼ်ထႅင်ႈ မီးထႅင်ႈ မႃးထႅင်ႈသွင်ၵေႃႉ ဢဝ်တၢင်းၼႆႉၼႃႇ။ သၢမ်ၵေႃႉ သၢမ်ၵေႃႉ။ ၽွမ်ႉမိုဝ်းၶႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ဢၼ်ပဵၼ်တႆးၵေႃႉ ၸမ်ၸႂ် ပီႈၸၢႆးလႄးၶႃႈၼေႃႈ၊ ပီႈၸၢႆးလႄး ဢၼ်ၵေႃႉသဵင်ၵၢင်ၵႂႃႇၼႆႉ ပီႈၵျေႃႇႁၢၼ်ႇၼႆႉၶႃႈၼေႃႈ၊ ပီႈၵျေႃႇႁၢၼ်ႇ ဢၼ်ပဵၼ် ယၢမ်ႈ ၶူးပၢႆးမွၼ်းႁူမ်ႈၵၼ်ၼႆႉၶႃႈ မႃး ၵၢပ်ႈၶူဝ်းလူႇတီႈၸဝ်ႈၶဝ်ၼႆႉၶႃႈ။ သွင်ၵေႃႉၶႃႈ သွင်ၵေႃႉၵေႃႈလႆႈၶႃႈ။ မီးၽႂ်ထႅင်ႈၶႃႈ။ ဢေႃႈၶႃႈ ၼင်ႈဝႆႉၵွၼ်ႇၶႃႈၼေႃႈ။ ၵမ်းလဵဝ် ၶူဝ်းလူႇၵၼ် ၼင်ႈတၢင်းၵူၼ်းၵေႃႉၶႃႈၼေႃႈ။ ဢေႃႈ ၼင်ႈသိုဝ်ႉၶူဝ်းလူႇၶႃႈ ၼင်ႈသိုဝ်ႉၶူဝ်းလူႇ။ ဢေႃႈၶႃႈ ၼႆႉၵေႃႈပဵၼ်ပီႈၵျေႃႇႁၢၼ်ႇၶႃႈၼေႃႈ၊ ပီႈၵျေႃႇႁၢၼ်ႇ ၸုမ်းပၢႆးမွၼ်းတႆးႁဝ်းၶႃႈ ၼႂ်းမိူင်းၵွၵ်ႇၼႆႉၵေႃႈ ဢၼ်လႆႈၸုင်ၸၼ် ပီႈၸၢႆးလႄးၶဝ် ၸိူဝ်းၼႆႉ တႄႇတင်ႈဝူင်းၶိုၼ်ႈမႃးၼႆၶႃႈၼေႃႈ။ ဢၼ်ၼႆႉ ပီႈၵျေႃႇႁၢၼ်ႇႁဝ်းၶႃႈ။ ဢေႃႈၶႃႈ ႁွမ်မိုဝ်းၶႃႈ ႁဝ်းၶႃႈ သႃႇထုၶႃႈၼေႃႈ။ ဢေႃႈၶႃႈ သႃႇထု သႃႇထု သႃႇထု။ ဢေႃႈၶႃႈ ယိပ်းသင်ႇၶတၢၼ်းၵၢပ်ႈၸဝ်ႈၶဝ်ၶႃႈ။ ဢေႃႈၶႃႈ ယိၼ်းၸူမ်း။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယဝ်ႉၵေႃႈ ပီႈၼၢင်းၶမ်းဢိင်ၶႃႈ မႃးၵၼ် ၸဝ်ႈၶႃႈ ယိၼ်းၸူမ်းၶႃႈ။ ပီႈၼၢင်းၶမ်းဢိင် ယဝ်ႉၵေႃႈ ၸဝ်ႈတႃႇၼတူၼ်ႁဝ်းၼႆႉၶႃႈၼႆႉ ဢၼ်ၸဝ်ႈတႃႇၼတူၼ်ႁဝ်းၼႆႉ ၸိုဝ်ႈဝႃႈၵၼ် ၸဝ်ႈ ၵမ်း ၸၢႆးႁၢၼ်ယိင်းၼႆႉၶႃႈၼႃႇ၊ ၸၢႆးႁၢၼ်ယိင်းၶမ်းလူႇၼႆႉ ၸွင်ႇမႃးၶႃႈၼႃႇ။ ၶမ်းလူႇ ၶမ်းလူႇ ယူႇလႂ်။ ဢေႃႈ ယူႇပႆ ဢေႃႈ မႃးၶႃႈ မႃးၶႃႈ ၼၢင်းၼူၼ်းၶမ်းၼႆႉၶႃႈၼႆႉ ၽႂ်ဢၼ်ႁူမ်ႈၵၼ်လူႇတၢၼ်းတူၼ်ပတိသၢၼ်ၼႆႉၼေႃႈ တူၼ်တၢင်းလူႇၼႆႉ။ ဢေႃႈၶႃႈ ၸဝ်ႈတႃႇၼႁဝ်းၶဝ် ၵူႈၵေႃႉၵူႈၵူၼ်း ၸဵမ်ဝႃႈဝိၸႃႉၶဝ် ဢမ်ႇလႆႈတူၵ်းၸီႉတူၵ်းသဵင်သေလႄႈ လႆႈမႃးၵၢပ်ႈၼႆၵေႃႈ ၶႅၼ်းတေႃႈႁၢၼ်ႉၸႂ်သေလႄႈ ပွႆႇဝၢင်းၶႂၢင်းပၼ်ၶႃႈၼေႃႈ။ ႁဝ်းၶႃႈ ယူႇတီႈတၢင်ႇၼင်ႈသေလႄႈ ဢဝ်ၸႂ်ၸွႆႈႁူမ်ႈလူႇ ဢေႃႈ ယူႇႁိမ်းၼၼ်ႉၶႃႈ။ ၸၢႆးႁၢၼ်ၼႆၶႃႈ ၸၢႆးႁၢၼ်ၵေႃႉလႂ်ၶႃႈ။ ဢေႃႈ မႃးၼႆၶႃႈ ဢေႃႈ ဢေႃႈၶႃႈ ပေႃးၼၼ်ၵေႃႈ မိူဝ်ႈၵႆႈ ၼႂ်းၸွမ်းမိူဝ်ႈၵႆႈ မီးလႂ်ၶႃႈ ၵၢပ်ႈဝႃႈၶႃႈ။ ဢေႃႈ ၵၢပ်ႈယဝ်ႉ လႆႈ ဢေႃႈ ႁွမ်မိုဝ်းၶႃႈ ပေႃးၼၼ်ၵေႃႈ ႁွမ်မိုဝ်း ဢေႃႈ ႁွမ်မိုဝ်း ဢေႃႈ ႁွမ်မိုဝ်းၶႃႈ။ ဢေႃႈ သႃႇထု သႃႇထု သႃႇထု။ ယိပ်းတူၼ်ၶူဝ်းလူႇ ၵၢပ်ႈပီႈၸဝ်ႈၶႃႈ။ ယိပ်း ဢေႃႈ ယိပ်းယုၵ်ႉၵေႃႈလႆႈ ပေႃးဢမ်ႇပေႉၵေႃႈ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဝၢႆးသေႁဝ်းၶႃႈ လႆႈၵၢပ်ႈလူႇၶူဝ်းတၢၼ်း တႃႇၼဝတ်ႉထု ၵူႈသၢမ်သႅၼ်ပိူင်ယဝ်ႉ ၸွတ်ႇတူဝ်ႈလီငၢမ်း ယၢမ်းတေႃႈလဵဝ်ႁဝ်းၶႃႈ တေယၢတ်ႇၼမ်ႉၶွမ်ႈမူၺ် သူင်ႇၼၢႆမဵတ်ႉတႃႇ ၵုသူဝ်ႇပၼ် ပီႈၸၢႆးလႄႈ သေဢမ်ႇၵႃး ၶိုၼ်းပႃး ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ပႆႇယၢတ်ႇၼမ်ႉၶႃႈၼေႃႈ။ ၶႃႈႁဝ်းတေဢဝ်လင်ႇၵႃႇ ဢၼ်ၸဝ်ႈသြႃႇတေႃႇလူင်ႁဝ်းၶႃႈ ၵျွင်းတႃႈပုင်ႇ ဝဵင်းလႃႈသဵဝ်ႈ တႅမ်ႈဝႆႉသေ ပွၼ်ႉတွၼ်ႈၼိုင်ႈသေ ႁဝ်းၶႃႈၸင်ႇၵွႆႈယၢတ်ႇၼမ်ႉ ၵႂၢမ်းၸဝ်ႈဝုၼ်းၸုမ်ႉႁဝ်းၶႃႈ ၸွမ်းၵၼ်ၼႆၶႃႈၼေႃႈ။ ဢေႃႈ ယၢတ်ႇၶႃႈ။ ဢေႃးၵႃႇသ ဢေႃးၵႃႇသ။ သႃႇ သင်ႇၼႆႉတၢင်းတၢၼ်း သွင်ပၢၼ်သိၼ်သၢၼ်း ၵၢဝ်ႇႁႅၼ်းယဝ်ႉယႃႇ ၵုသူဝ်ႇၼႆႉ ၸႅဝ်းယိၼ်းမႅင်ႇၵႂႃႇ ပၼ်ပီႈၸၢႆးၼႆႉၵေႃႈ ငဝ်းဝႆႉဢွၼ်မႅင်ႇၵႂႃႇ မႃႇတႃႇပိတႃႇ ဢၸႃႇရိယႃႇ ၸ ပေႃႈမႄႈ သရႃႇၺႃႇတိၵႃႇ ၶိူဝ်းသၢႆ ၸဵမ်ပီႈၸဵမ်သၢင် တင်းၵူၼ်းမူႇတင်းလၢႆ ၸႅၵ်ႇသဵင်ႈ ၸဵမ်ဢၼ်တူဝ်မိၼ်တူဝ်ၵၢၼ်း ၼိူဝ်လွႆၼႂ်းၽွင်း ၵႃႈမီးသၢႆပိၺ်ႇၺႃႇ ၸဵမ်ဢၼ်သၢင်ႈတႄႉလႄႈ လူၺ်ႈၵၢၼ်ၸႂ် ဢုတု ဢႃႇႁႃႇရ သတ်ႉတဝႃႇ ၼႂ်းၸိုင်ႈသၢမ်မိူင်း ႁႂ်ႈလႆႈယူႇလူၺ်ႈ ၵႃႇယသုၶ ၸိတ်ႉတသုၶ လွင်ႈသိူဝ်းသႃႇမီးသေ ႁႂ်ႈလႆႈထၢင်ႇႁၢင်ႈပွင်ႁႃတၢင်းလီ သီသႂ်ၸႂ်တူဝ်ၵူၺ်း သၢမ်မိူင်းၵျၢမ်ႇၵၢင်ၽေး ဢွၵ်ႇပၢႆႈၵူႈတီႈ လူၺ်ႈတႃႇမုၼ်ႁူၺ်ႇမုၼ်ၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ၶႃႈၸႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၵ်ႉၵႃႇဝလႃႇ ဢၼၼ်ႇတသၵ်ႉၵႃႇဝလႃႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူဝ်ႁူင်တူဝ်ႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတၢင်းဝႃႈ တီႈဢဝ်သိူဝ်းသႃႇ ဢမတ ၼိပ်ႉပၢၼ်ႇ တီႈၵတ်းယဵၼ်